ၸဝ်ႈ ႁဵတ်းသင်လႄႈ ၸဝ်ႈမႃးယွၼ်းၵိၼ်လႃႇၼႆႉ။ ၸဝ်ႈၵေႃႈပဵၼ်ၵူၼ်းယူႇလီပီးသၢၼ်းယူႇ ႁဵတ်းသင်လႄႈ သမ်ႉၵႂႃႇႁႃႁဵတ်းႁႆႈႁဵတ်းၼႃးလႃႇၼႆႉ။ ၵဝ်ၸဝ်ႈၵေႃႈ ပဵၼ်ၸဝ်ႈၼႃးမိူၼ်သူၵူၺ်း။ ၵဝ်ထႆလႄႈဝၢၼ်ႇ လႄႈၵိၼ်ၼမ်ႉတွၼ်းဢၼ်ဢွၵ်ႇမႃးၼႂ်းၼႃးၼၼ်ႉ။ တႄႉႁႃႉ။ သူႁဵတ်းၸိူင်ႉႁိုဝ်လႃႇဢေႈ။ တူဝ်ၵဝ်ၸဝ်ႈၼႆႉ မိူၼ်ၼင်ႇတူင်ႈၼႃး။ ၵဝ်ၸဝ်ႈဢဝ်သမႃႇထိလႄႈပႃႇရမီႇ ႁဵတ်းပဵၼ်ၼမ်ႉၼႃး လႄႈၼမ်ႉတွၼ်းမၼ်းသမ်ႉပဵၼ်သၸ်ႉၸႃႇတြႃး။ ၼႆႉယဝ်ႉပဵၼ်တူင်ႈၼႃးႁဝ်းၸဝ်ႈ။ လႄႈၼမ်ႉတွၼ်းဢၼ်ၵဝ်လႆႈမႃးၼႂ်းၼႃးၼၼ်ႉ ၵဝ်ၸဝ်ႈၽႄပၼ်ၵူၼ်းၵူႈၵေႃႉ။ ၵူၼ်းၸိူင်ႉႁဝ်း ပေႃးလႆႈၼမ်ႉတွၼ်းတီႈၸဝ်ႈႁဝ်းယဝ်ႉ သမ်ႉတေပဵၼ်ၸိူင်ႉႁိုဝ်။ ၵေႃႉဢၼ်လႆႈၵႂႃႇၼၼ်ႉ တေလွတ်ႈလႅဝ်းဢွၵ်ႇတီႈတၢင်းတုၵ်ႉၶ။ မၼ်းတေႁူႉႁၼ်သၸ်ႉၸႃႇတြႃးသေ ႁွတ်ႈထိုင်လႆႈၼိပ်ႉပၢၼ်ႇ။ ၸိုဝ်ႈၸဝ်ႈႁဝ်းဝႃႈႁိုဝ်ၶႃႈ။ ပုတ်ႉထမုၼိ ၶိူဝ်းသၵ်ႉၵျႃႉ။ ၸဝ်ႈႁဝ်းပဵၼ်မုၼိ ဢၼ်လႆႈပဵၼ်ၽြႃးၼၼ်ႉၶႃႈႁႃႉ။ ၸွႆႈဢိတ်းၼိုင်ႈၶႃႈ ၸွႆႈဢိတ်းၼိုင်ႈၶႃႈ ၾႆးမႆႈႁိူၼ်းၶႃႈဢေႃႈ။ ၸွႆႈဢိတ်းၼိုင်ႈၶႃႈ။ ၾႆးမႆႈႁိူၼ်းၼႆႉၼႆႉ။ ႁူၺ်း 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 ၵေႃႉပၢၼ် ၵေႃႉပၢၼ် ႁိူဝ်ႈ ၵေႃႉပၢၼ် ၵေႃႉပၢၼ် ဢွၵ်ႇမႃးလႄႈလုၵ်ႈ။ ၸွႆႈလုၵ်ႈၶႃႈဢိတ်းၼိုင်ႈၶႃႈ။ ဢဝ်ၼမ်ႉမႃးႁူတ်းလႄႈ သူၸဝ်ႈ မႃး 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 ဢဝ်ၼမ်ႉမႃးႁူတ်းလႄႈ။ ၵေႃႉပၢၼ် ၵေႃႉပၢၼ် ဢွၵ်ႇမႃးလႄႈလုၵ်ႈ။